မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႉရႄႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 3 ပီ 2021 ပဵၼ်ဝၼ်းဢင်းၵၢၼ်းၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်း ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ ဢေႃႈၶႃႈ ၼႆႉၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၼႆၶႃႈ။ တပ်ႉသိုၵ်းၸိုင်ႈတႆး RCSS/SSA ၵူတ်ႇထတ်းႁၼ်ယႃႈမဝ်းၵမ်လႄႈ ၵွင်ႈၼႂ်းပၢင်တေႃႇလွင်း ဝႃႈၸိူင်ႉၼႆ။ ၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်း ၼႂ်းဢိူင်ႇမိူင်းပဵင်း ၸႄႈဝဵင်းႁူဝ်ပူင်း ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း လၵ်ႉႁဵတ်းပၢင်တေႃႇလွင်း တီႈၼႂ်းဝၢၼ်ႈသေဢမ်ႇၵႃး လၵ်ႉသိုဝ်ႉၶၢႆသူႇသမ်းၵိၼ်ယႃႈမဝ်းၵမ်လႄႈ တပ်ႉသိုၵ်းတႆး RCSS ၶဝ်တီႉၺွပ်း။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 3 ပီ 2021 လိူၼ် 3 လွင်ႈ 7 ၶမ်ႈ ပီတႆးသွႆ 115 ၼီႈၼၼ်ႉ တပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈၵူတ်ႇထတ်းတီႈၼႂ်းဝၢၼ်ႈသေႃႇတေႃး ၵုၼ်ၵူင်း ဢိူင်ႇမိူင်းပဵင်း ၸႄႈဝဵင်းႁူဝ်ပူင်းသေ လႆႈၵူတ်ႇထတ်းႁၼ်ၺႃးၵူၼ်းၸၢႆးၵဝ်ႈၵေႃႉ ဢၼ်တိုၵ်ႉၼင်ႈဝႅင်းပၢင်ၽၢႆႉၵၼ် ၼႂ်းႁိူၼ်းလင်ၼိုင်ႈလႄႈ လိူဝ်ၼၼ်ႉၼႆ ၵူတ်ႇထတ်းႁၼ်ပႃးယႃႈမဝ်းၵမ် ဢိၵ်ႇတင်းၵွင်ႈပွတ်းၼိုင်ႈလဝ်း ၼႂ်းပၢင်ၽၢႆႉၼၼ်ႉသေ ယူႇတီႈၽူႈမီးပုၼ်ႈၽွၼ်း RCSS လႆႈတီႉၺွပ်းၵုမ်းၶင်တူဝ်ၶဝ်ဝႆႉ ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ပေႃးမီးမႃႇသႃႇပၢင်သွမ်းသေ လဵၼ်ႈမူၼ်ႈၸႂ်ၵၼ်တႄႉ ပဵၼ်မဵဝ်းၼိုင်ႈ ၽႂ်ၵေႃႈတေဢမ်ႇဝႃႈသင်။ ၼႆသမ်ႉ လဵၼ်ႈပေႃးဢမ်ႇႁူႉၸၵ်းၶၢဝ်းယၢမ်းယဝ်ႉလူင် လဵၼ်ႈတႃႇသေႇ ၶႂ်ႈဝႃႈမီးၵူႈဝၼ်းၵွၼ်ႇ သမ်ႉပၢႆၵႃႉၶၢႆသူႇသမ်းၵိၼ်ယႃႈမဝ်းၵမ်ၸိူင်ႉၼႆၼႆႉ မၼ်းယိုင်ႈၶႅၼ်းဢမ်ႇလီယဝ်ႉ ၵူဝ်လုၵ်ႈဢွၼ်ႇၼႂ်းဝၢၼ်ႈၵႂႃႇယိူင်ႈပႆၸွမ်းတႄႉၶႃႈ ဝႃႈၸိူင်ႉၼႆ။ တီႈၼႂ်းဢိူင်ႇမိူင်းပဵင်းၼႆႉ ၽူႈမီးပုၼ်ႈၽွၼ်းတပ်ႉသိုၵ်းၸိုင်ႈတႆး RCSS/SSA ယၢမ်ႈလႆႈသပ်းလႅင်းၼႄလႄႈ ပၼ်ၾၢင်ႉဝႆႉယဝ်ႉဝႃႈ ၽႂ်တေဢမ်ႇလႆႈၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် ၽႂ်တေဢမ်ႇလႆႈႁဵတ်းပၢင်တေႃႇပၢင်လွင်း ပေႃးမီးပၢင်တေႃႇပၢင်လွင်းၵေႃႈ ၼႂ်းဝၢၼ်ႈၼႂ်းသူၼ် တေၸၢင်ႈမီးၽူႈလၵ်ႉၵူၼ်းၸူၼ် ဢမ်ႇၼၼ် ၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ်ၸိူဝ်းၼႆႉလႄႈ ၽႂ်တေဢမ်ႇလႆႈႁဵတ်း သင်ထတ်းႁူႉႁၼ်မႃး တေဢဝ်ဢယေးၸွမ်းၼင်ႇ ပၵ်းပိူင်မုၵ်ႉၸုမ်းမီး ဝႃႈၼႆဝႆႉယူႇ။ ၼႂ်းပၢင်တေႃႇလွင်းပွၵ်ႈၼႆႉ တပ်ႉသိုၵ်းၸိုင်ႈတႆး RCSS/SSA ၵူတ်ႇထတ်းႁုပ်ႈသိမ်းလႆႈ ယႃႈမႃႉ 46 မဵတ်ႉ၊ ယႃႈလမ် 1 ၵႅပ်ႇ၊ ၵွင်ႈပွတ်း 1 လဝ်း၊ မၢၵ်ႇၵွင်ႈ 10 လုၵ်ႈ၊ ငိုၼ်းဢၼ်ၵဵဝ်ႇၶွင်ႈယႃႈမဝ်းၵမ် လႄႈတင်းပၢင်တေႃႇလွင်းၼႆၶႃႈၼေႃႈ ႁူမ်ႈတင်းသဵင်ႈ 360,000 ပျႃး၊ ၾူၼ်းႁူၵ်းလုၵ်ႈ၊ ၽၢႆႉၸေႈ ၵဝ်ႈဢႅပ်ႇ ၵဝ်ႈသိူင်းၼႆၶႃႈၼေႃႈ မွၵ်ႇသူႇသမ်းၵိၼ်ယႃႈမဝ်းၵမ်ၸိူဝ်းၼႆႉတင်းၼမ်လႄႈ တီႉၺွပ်းလႆႈပႃးၵူၼ်းဢၼ်မီးၼႂ်းပၢင်ၽၢႆႉၵဝ်ႈၵေႃႉ ဝႃႈၸိူင်ႉၼႆၶႃႈ။ ၸိူဝ်းၶဝ်ၵဝ်ႈၵေႃႉၼႆႉ တင်ႈပၢင်တေႃႇလွင်းသေ ၵဵဝ်ႇၶွင်ႈယႃႈမဝ်းၵမ်လႄႈ ဢမ်ႇႁဵတ်းၸွမ်းၼင်ႇပၵ်းပိူင်မူႇၸုမ်းၶွင်ႇသီႇၶိုၼ်းၸိုင်ႈတႆး RCSS/SSA သင်သေ ယူႇတီႈၽူႈမီးပုၼ်ႈၽွၼ်း RCSS/SSA လႆႈတီႉၺွပ်းၵုမ်းၶင်တူဝ်ဝႆႉယူႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်းဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၵၢၼ်တွင်းဢိတ်းၼိုင်ႈၶႃႈၼေႃႈ။ ဢိင်ၼိူဝ်ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းပဵၼ်ယူႇယၢမ်းလဵဝ် လွင်ႈပၵ်းတႃတူၺ်းၵၢၼ်ငိုၼ်းၼႆႉ လမ်ႇလွင်ႈတႄႉတႄႉ ၸွင်ႇမႅၼ်ႈၶႃႈ။ ႁဝ်းၶႃႈမႃးထွမ်ႇတူၺ်းၶႃႈ။ ၼႆႉၵေႃႈ ငဝ်ႈငုၼ်းယေးငိုၼ်း သင်ႇႁႂ်ႈပိၵ်ႉသေတႃႉ ဝၼ်းထီႉ 8 ၼၼ်ႉ ယေးငိုၼ်းဢမ်ႇပိုတ်ႇသေတီႈၼႆၶႃႈ။ ၾၢႆႇယေးငိုၼ်းၸိုင်ႈမိူင်း ၶွင်ႇသီႇသိုၵ်းမၢၼ်ႈ ဢွၵ်ႇလိၵ်ႈပိုၼ်ၽၢဝ်ႇ ႁႂ်ႈပိုတ်ႇယေးငိုၼ်း ၼႂ်းဝၼ်းထီႉ 8 လိူၼ်ထူၼ်ႈ 3 ပီ 2021 ၼႆသေတႃႉ ယေးငိုၼ်းဢမ်ႇပႆႇႁတ်းပိုတ်ႇသေတီႈ။ ဝၼ်းထီႉ 5 လိူၼ်ထူၼ်ႈ 3 ပီ 2021 ငဝ်ႈငုၼ်းယေးငိုၼ်းၸိုင်ႈမိူင်း ဢွၵ်ႇလိၵ်ႈပိုၼ်ၽၢဝ်ႇၽိုၼ်ၼိုင်ႈဝႃႈ ၼင်ႇႁိုဝ်ၵၢၼ်ပၢႆးမၢၵ်ႈမီး ၵၢၼ်တေႃႉသူင်ႇၶူဝ်းၵုၼ်ႇ တေမိူၼ်ၵဝ်ႇၶိုၼ်းၼၼ်ႉ ႁႂ်ႈဢွၼ်ၵၼ်ပိုတ်ႇယေးငိုၼ်းၶိုၼ်း ၼႂ်းဝၼ်းထီႉ 8 လိူၼ်ထူၼ်ႈ 3 ပီ 2021။ သင်ဝႃႈဢမ်ႇပိုတ်ႇယေးငိုၼ်းၸွမ်းၼင်ႇၶေႃႈပူင်ၸိုင် တေဢဝ်လိူင်ႈႁႂ်ႈထိုင်တီႈ ဝႃႈၸိူင်ႉၼႆ။ ၽူႈမီးပုၼ်ႈၽွၼ်းၵူၼ်းႁဵတ်းၵၢၼ်ယေးငိုၼ်း လၢတ်ႈၼႄဝႃႈ ၸႂ်ႈယဝ်ႉၶႃႈ ၶဝ်ႁႂ်ႈပိုတ်ႇပၢၼ်ႇၵူႈတီႈၼႆဢေႃႈ။ ႁဝ်းၶႃႈသမ်ႉလႆႈၵူဝ်သိုၵ်း ယူႇၶႄႇၶဝ်တေလၢႆႈၶူဝ်းသေလႄႈ မႃးၸူၼ်ဢဝ်ၵေႃႈၸၢင်ႈပဵၼ်လႆႈ။ ၼႂ်းသိုၵ်းၼႆႉသမ်ႉ ၶဝ်ႁႃငိုၼ်းယၢပ်ႇမိူဝ်ႈလဵဝ်ၼႆႉ ဢမ်ႇပိုတ်ႇၶဝ်သမ်ႉဢဝ်ပၵ်းပိူင်သေလႄႈ မႃးတဵၵ်းၸႂ်ႉပိုတ်ႇ ၶမ်ၸႂ်ဝႆႉဢေႃႈ ဝႃႈၸိူင်ႉၼႆ။ ၼႂ်းလိၵ်ႈပိုၼ်ၽၢဝ်ႇယေးငိုၼ်းငဝ်ႈငုၼ်းၸိုင်ႈမိူင်း မိူင်းႁူမ်ႈတုမ်ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 3 ပီ 2021 ၼၼ်ႉ ႁႂ်ႈယေးငိုၼ်းၵူႈတီႈ ဢမ်ႇဝႃႈယေးငိုၼ်းလူင် ယေးငိုၼ်းဢွၼ်ႇ ဢၼ်ပဵၼ်ၵိင်ႇၽႄၸိူဝ်းၼႆႉ ႁႂ်ႈလႆႈပိုတ်ႇပၼ်။ သင်ဝႃႈဢမ်ႇပိုတ်ႇၼႆ တေဢဝ်လိူင်ႈလၢဝ်းပၼ်တူတ်ႈတၢမ်ႇ ၼၵ်းၼၵ်းၼႃၼႃၼႆၶႃႈဝႃႈ။ ၵူၼ်းမိူင်းတူၼ်ႈတီးၵေႃႉၼိုင်ႈလၢတ်ႈၼႄဝႃႈ ၼႂ်းဝၼ်းထီႉ 8 တီႈတူၼ်ႈတီးတႄႉ ပၢၼ်ဢမ်ႇပႆႇပိုတ်ႇသေတီႈ ၽႂ်ၵေႃႈဢမ်ႇၶႂ်ႈပိုတ်ႇလေႃႇ ဝၢၼ်ႈမိူင်းသုၵ်ႉယုင်ႈၸိူင်ႉၼႆ။ ယၢမ်းလဵဝ်ၼႆႉၼႄႇ ပဵၼ်ၽွင်းယၢမ်းၵိၼ်းၸႂ်ၵၼ် ၵူၼ်းမိူင်းၵေႃႈၵိၼ်းၸႂ် ပလိၵ်ႈမၢၼ်ႈၵေႃႈၵိၼ်းၸႂ် ၵမ်းမီးၵူၼ်းၶဝ်ႈၸူၼ်ၼႂ်းပၢၼ်တႄႉ သုၵ်ႉသၵ်ႉထႅင်ႈၵွၼ်ႇဢေႃႈ ဝႃႈၸိူင်ႉၼႆ။ တင်ႈတႄႇမိူဝ်ႈႁူဝ်လိူၼ်ထူၼ်ႈထီႉ 2 ပီ 2021 မႃး ၸုမ်းယေးငိုၼ်း ပိုၼ်ၽၢဝ်ႇဝႆႉ ႁႂ်ႈပိၵ်ႉဢိုတ်းယေးငိုၼ်းဝႆႉၸူဝ်ႈၶၢဝ်း ထိုင်ဝၼ်းထီႉ 15 လိူၼ်ထူၼ်ႈ 2 ၶႃႈၼေႃႈ။ ၸုမ်းယေးငိုၼ်းၶဝ်ႈႁူမ်ႈၶူင်းၵၢၼ် CDM တေႃႇထိုင်ဝၼ်းမိူဝ်ႈၼႆႉ ပႆႇလူင်းႁဵတ်းၵၢၼ်ၶိုၼ်း။ မိူဝ်ႈလဵဝ်ၼႆႉ လႆႈၸႂ်ႉဝႂ် ATM ထွၼ်ဢဝ်ငိုၼ်း တီႈတူႈငိုၼ်းၵူၺ်းၼႆၶႃႈဢေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼႆၶႃႈဝႃႈၼႃႇ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ဝႃႈ ငဝ်းလၢႆးၵၢၼ်ငိုၼ်းမိူဝ်ႈလဵဝ်ၼႆႉ တွၼ်ႈတႃႇၵူၼ်းတီႈဢၼ်မီးငိုၼ်းဝႆႉတီႈၼႂ်းပၢၼ်ၼေႃႈ သင်ဝႃႈၸိူဝ်းၼႆႉၼႆၵေႃႈ တႃႇတေထုၵ်ႇၵေႃႈ မၼ်းၵေႃႈၶႂ်ႈယၢပ်ႇဝႆႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈၵေႃႈမီးဝႆႉပၵ်းပိူင်ၶႃႈၼေႃႈ ပၵ်းပိူင်ဝႃႈ တေလႆႈ 1 ဝၼ်းၼႆႉ ဢမ်ႇပူၼ်ႉၵႃႈၼၼ်ႉၵႃႈၼႆႉၵႃႈၼႆႉၼႆၶႃႈၼႆႉ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၼႆႉထႅင်ႈၶႃႈ။ ယင်းတိုၵ်ႉယူႇတီႈယေးငိုၼ်းၶႃႈၼေႃႈ ၶႅပ်းႁၢင်ႈတႄႉ တေၼႄဝႆႉဢၼ်ၼႆႉၵူၺ်းယဝ်ႉၶႃႈၼႃႇ။ ၶႃႈၼႆႉၵေႃႈ ယေးငိုၼ်းၵၢင်မိူင်းႁူမ်ႈတုမ် မၵ်းမၼ်ႈတင်းၼမ်ဢေႇ လွင်ႈထုၵ်ႇငိုၼ်းၼႂ်းယေးငိုၼ်းၼႆၶႃႈဝႃႈ။ ပူၼ်ႉမႃးမိူဝ်ႈဝၼ်းထီႉ 1 ၼႆႉၵူၺ်းၶႃႈၼႆႉ ဝၼ်းထီႉ 1 လိူၼ်ထူၼ်ႈ 3 ပီ 2021 လိူၼ် 3 လွင်ႈ 4 ၶမ်ႈ ပီတႆး သွႆႈ 115 ၼီႈၼႆႉ ယူႇတီႈယေးငိုၼ်းၵၢင်မိူင်းႁူမ်ႈတုမ်ၶႃႈ ဢၼ်ပဵၼ် Central Bank of Myanmar သေ ၸီႉသင်ႇယေးငိုၼ်းတူဝ်ႈတင်းမိူင်း ၵဵဝ်ႇလူၺ်ႈလွင်ႈထုၵ်ႇပၼ်ငိုၼ်းၵူၼ်းမိူင်းလႄႈ ၸဝ်ႈပၢႆးမၢၵ်ႈမီးၶဝ်ၼၼ်ႉ ႁႂ်ႈမၵ်းမၼ်ႈပၼ်တင်းၼမ်ဢေႇ သေလႄႈ ထုၵ်ႇပၼ်ၸွမ်းၼင်ႇဢၼ်လႆႈၸီႉသင်ႇဝႆႉဝႃႈၼႆ။ သင်ဝႃႈၵူၼ်းပုၵ်ႉၵူဝ်ႇသုၼ်ႇတူဝ် တေၵႂႃႇထုၵ်ႇငိုၼ်းတီႈတူႈ ATM ၼႆၸိုင် ဝၼ်းၼိုင်ႈတေၼမ်သုတ်းၼႆႉၶႃႈၼႃႇ 1 ဝၼ်းလႂ်ၼမ်သုတ်း တေဢဝ်ဢွၵ်ႇလႆႈ 500,000 ပျႃးၵူၺ်းသေ သင်ဝႃႈပႃးပပ်ႉယေးငိုၼ်းၵႂႃႇထုၵ်ႇတီႈယေးငိုၼ်းၵမ်းသိုဝ်ႈၼႆၵေႃႈ 1 ဝူင်ႈလႂ်ဢဝ်ဢွၵ်ႇလႆႈၼမ်သုတ်း 200,000 ပျႃးၵူၺ်းၼႆၶႃႈ။ ဢၼ်ပဵၼ်ၸဝ်ႈပၢႆးမၢၵ်ႈမီးလႄႈ ၶွမ်ႇပၼီႇလူင် ၸုမ်း ဢၼ်ပဵၼ်ၸုမ်းၼၼ်ႉၼႃႇၼေႃႈ 1 ဝူင်ႈလႂ်ထုၵ်ႇဢွၵ်ႇငိုၼ်းလႆႈၼမ်သုတ်းၼႆႉ 200,000 ပျႃးၵူၺ်းၼႆၶႃႈဢေႃႈ။ ၼင်ႇႁိုဝ်ၵၢၼ်ငိုၼ်းပေႃးတေပၼ်ႇလႆႈလီၼၼ်ႉ ယူႇတီႈယေးငိုၼ်းၵူႈတီႈတီႈသေ တေလႆႈႁဵတ်းသၢင်ႈၸွမ်း တင်ႈတႄႇဝၼ်းဢွၵ်ႇလိၵ်ႈ တင်ႈတႄႇဝၼ်းလိၵ်ႈဢွၵ်ႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 3 ပီ 2021 ဢၼ်ပဵၼ်လိူၼ် 3 မႂ်ႇ 4 ၶမ်ႈ ပီတႆး သွႆႈ 115 ၼီႈၼၼ်ႉ ဝႃႈၸိူင်ႉၼႆ။ ၽူႈလူင်ႉလႅၼ်ႇၾၢႆႇပၢႆးမၢၵ်ႈမီး လၢတ်ႈတီႈသိုဝ်ႇၶၢဝ်ႇ BBC ဝႃႈ ယွၼ်ႉသင်လႄႈ ယေးငိုၼ်းၵၢင်မိူင်းႁူမ်ႈတုမ် ဢွၵ်ႇလိၵ်ႈႁႂ်ႈႁဵတ်းၸိူင်ႉၼႆ ဢမ်ႇလႆႈႁူႉလွင်ႈတၢင်းသေတႃႉၵေႃႈ လွင်ႈမၵ်းမၼ်ႈတတ်းမၵ်းၵၢၼ်ထုၵ်ႇဢွၵ်ႇငိုၼ်းၼႆႉတႄႉ တေႁဵတ်းႁႂ်ႈၶွမ်ႇပၼီႇၽွင်း ၵမ်ႈၽွင်ႈၼၼ်ႉၼႃႇၼေႃႈ ထူပ်းတၢင်းယၢပ်ႇၽိုတ်ႇဝႃႈၼႆ။ ၶွမ်ႇပၼီႇၵမ်ႈပႃႈၼမ်ၼႆႉ လႆႈဢဝ်ငိုၼ်းသႂ်ႇဝႆႉတီႈၼႂ်းယေးငိုၼ်းသေ မိူဝ်ႈမီးလွင်ႈတၢင်းဝႃႈ 1 ဝူင်ႈ တေဢမ်ႇလႆႈထုၵ်ႇငိုၼ်း ၼမ်လိူဝ်သေ 200,000 ပျႃး 1 လိူၼ်ၵေႃႈတေထုၵ်ႇဢွၵ်ႇလႆႈ 80,000၊ 800 ၶႃႈၼေႃႈ ယွၼ်းၼွမ်းၶႃႈ 800,000 ပျႃးၵူၺ်းလႄႈ တေၸၢင်ႈမီးလွင်ႈယၢပ်ႇၽိုတ်ႇၼႂ်းၵၢၼ်ငၢၼ်း ဢၼ်ၶဝ်ႁဵတ်းသၢင်ႈၼၼ်ႉယူႇဝႃႈၼႆ။ ၵူၼ်းမိူင်းၶႃႈ ဢၼ်ယူႇဝႆႉတီႈဝဵင်းတႃႈၵုင်ႈၼၼ်ႉၵေႃႈ လၢတ်ႈၼႄဝႃႈ ပႄႉသမ်ႉဝႃႈ ယူႇတီႈသုၼ်ႇတူဝ် ပုၵ်ႉၵူဝ်ႇသုၼ်ႇတူဝ်ၵူၼ်းမိူင်းသေ 1 ဝၼ်းၼႆႉ ဢဝ်ငိုၼ်းဢွၵ်ႇတီႈတိုၵ်း ATM လႆႈ 500,000 ပျႃးၵူၺ်း။ လွင်ႈဢဝ်ငိုၼ်းဢွၵ်ႇၼၼ်ႉ ဢမ်ႇမီးလွင်ႈယၢပ်ႇၼႄသေတႃႉၵေႃႈ တႃႇတေၵႂႃႇထိုင်တီႈတိုၵ်း ATM ၼၼ်ႉ မၼ်းမီးလွင်ႈယၢပ်ႇတင်းၼမ်ၼႆၶႃႈဝႃႈ။ မိူၼ်ၼင်ႇ ပလိၵ်ႈလႄႈသိုၵ်းမၢၼ်ႈၶဝ် ဢဝ်ႁူမ်ႇလူမ်ႈၸူမ်းၸိူဝ်းတီႈတိုၵ်း ATM မီးဝႆႉၼၼ်ႉသေ ႁဵတ်းႁႂ်ႈလႆႈမႆႈၸႂ်လွင်ႈႁူမ်ႇလူမ်ႈၸဝ်ႈၵဝ်ႇ။ မၢင်ပွၵ်ႈၵေႃႈ ၼႂ်းတိုၵ်း ATM ၼၼ်ႉသမ်ႉ ငိုၼ်းမူတ်း ႁိုဝ်ၵေႃႈ ATM ဢမ်ႇႁဵတ်းၵၢၼ်လႆႈ ၸိူဝ်းၼႆႉၵေႃႈမီးၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ယူႇတီႈယေးငိုၼ်းၵၢင်မိူင်းႁူမ်ႈတုမ်သေ ယင်းလႆႈၸီႉသင်ႇလၢတ်ႈပႃး ႁႂ်ႈဝႆႉလွင်ႈၵၢၼ်လူတ်းယွမ်းၸႂ်ႉၸၢႆႇငိုၼ်းၸေႈၼႆႉ ပဵၼ်လွင်ႈယႂ်ႇသုတ်းလႄႈ လွင်ႈၸႂ်ႉၸၢႆႇပၼ်ငိုၼ်းတီႈႁွင်ႈၵၢၼ်လူင်ပွင်ၸိုင်ႈ ၵူႈႁွင်ႈၵၢၼ်ၸိူဝ်းၼၼ်ႉၵေႃႈ ႁႂ်ႈလႆႈၸႂ်ႉလၢႆးလွႆးဢူၼ်းပၼ်ၼႆၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၸႂ်ႉဢီႇလႅၵ်ႉထရေႃးၼိၵ်ႉၶဝ်ၼမ်ၼမ်ၼႆဝႃႈၼႃႇ ႁႂ်ႈၸႂ်ႉၾူၼ်းမိုဝ်းထိုဝ် မူဝ်ႇပၢႆႇပႅင်ႇၵိင်ႇ ၸိူဝ်းၼႆႉၼႆၶႃႈဢေႃႈ။ ၾၢႆႇတၢင်းၸဝ်ႈပၢႆးမၢၵ်ႈမီးၶဝ်တႄႉၵေႃႈ ၸီႉၸမ်ႈလၢတ်ႈဝႃႈ သင်ၶႂ်ႈႁႂ်ႈၸႂ်ႉလၢႆးဢီႇလႅၵ်ႉထရေႃးၼိၵ်ႉသေလႄႈ ၸႂ်ႉၸၢႆႇငိုၼ်းၵၢၼ်ၵမ်ႈပႃႈၼမ်ၼႆၸိုင်ၼႆ လွင်ႈႁူမ်ႇလူမ်ႈ သၢႆႇပႃႇသီႇၶူႇရူႇတီႇ ၸိူဝ်းၼႆႉ လူဝ်ႇလႆႈၸၼ်ႉသုင်လႄႈ လႅင်းဢိၼ်ႇထႃႇၼႅတ်ႉၵေႃႈ လူဝ်ႇလႆႈလီ တေဢမ်ႇလႆႈၵမ်းၵမ်းၶၢတ်ႇဝႃႈၼႆၶႃႈ။ ၵမ်ႈၽွင်ႈ ယွၼ်းၼွမ်းၶႃႈ ၽွင်းမိူဝ်ႈလိူၼ်သဵင်ႈသေ ယူႇတီႈႁွင်ႈၵၢၼ်လူင်ပွင်ၸိုင်ႈလႄႈ ၸဝ်ႈပၢႆးမၢၵ်ႈမီးၶဝ် တေလူဝ်ႇၸၢႆႇပၼ်ငိုၼ်းလိူၼ် ၽူႈႁပ်ႉၵၢၼ်ၶႃႈၼေႃႈ ၽူႈႁပ်ႉၵၢၼ် ၵူၼ်းႁဵတ်းၵၢၼ်ၼႆၸိုင် သင်ဝႃႈယေးငိုၼ်းဢမ်ႇမီးလွင်ႈၵုမ်ႇထူၼ်ႈၼႆ ဢမ်ႇမီးငိုၼ်းၵုမ်ႇထူၼ်ႈဝႆႉ တႃႇထုၵ်ႇပၼ်ၼႆၸိုင် ယူႇတီႈယေးငိုၼ်းဢၼ်လႂ်ဢၼ်ၼၼ်ႉ တၢင်ႇထိုင်တီႈယေးငိုၼ်းၵၢင်မိူင်းႁူမ်ႈတုမ်လႆႈယူႇၼႆ ၼႂ်းၽိုၼ်လိၵ်ႈယေးငိုၼ်းၵၢင်မိူင်းႁူမ်ႈတုမ်ၼၼ်ႉၵေႃႈ လၢတ်ႈဝႆႉပႃးၼင်ႇၼႆၼႆၶႃႈဢေႃႈ။ မိူဝ်ႈပူၼ်ႉမႃးလၢႆဝၼ်းၼႆႉၵေႃႈၼႆ ယူႇတီႈယေးငိုၼ်းပၢႆးမၢၵ်ႈမီး မိူင်းမၢၼ်ႈၶႃႈၼေႃႈ ဢၼ်ဝႃႈ မျၢၼ်ႇမႃႇ သီးပွႆးယေးပၢၼ်ႇ လႆႈဢွၵ်ႇပိုၼ်ၽၢဝ်ႇဝႆႉဝႃႈ ၽူႈၸိူဝ်းဢၼ်ထုၵ်ႇၵိၼ်ငိုၼ်းလိူၼ် ၸိူဝ်းပဵၼ်ၽူႈႁပ်ႉၵၢၼ်လူင်ပွင်ၸိုင်ႈ ဝၢႆးလိုဝ်ႈၵၢၼ်ယဝ်ႉၼၼ်ႉၵေႃႈ ဢမ်ႇလူဝ်ႇထုၵ်ႇဢဝ်ငိုၼ်း ၼႂ်းဝၼ်းဢၼ်မၵ်းမၼ်ႈဝႆႉၼၼ်ႉ ၵမ်းလဵဝ်ၵေႃႈလႆႈ တူၵ်းလိုၼ်းလိူဝ်ဝၼ်းမၼ်းၼၼ်ႉၵေႃႈ လႆႈယူႇၼႆလႄႈၼႆ ယင်းပိုၼ်ၽၢဝ်ႇလၢတ်ႈပႃးဝႃႈ ၵၢၼ်ငၢၼ်းယေးငိုၼ်း ယင်းတိုၵ်ႉပၼ်လႆႈလီယူႇၼႆၶႃႈဝႃႈ။ ယၢမ်းလဵဝ်ၼႆႉၼႆ ယွၼ်ႉၽူႈႁပ်ႉထၢမ်းၵၢၼ်တီႈယေးငိုၼ်းပုၵ်ႉၵူဝ်ႇသုၼ်ႇတူဝ်ၵေႃႈ ၶဝ်ႈပႃးၸွမ်း CDM သေ ၵၢၼ်ငၢၼ်းယေးငိုၼ်းလႄႈ ၵၢၼ်ငၢၼ်းၸဝ်ႈပၢႆးမၢၵ်ႈမီးၶဝ် ၸမ်လႆႈၵိုတ်းယင်ႉဝႆႉယူႇသေ ၼမ်ႉမၼ်းၸၢၵ်ႈတႃႇၸႂ်ႉၼႂ်းမိူင်း ဢၼ်လႆႈဢိင်ဢဝ်ၼွၵ်ႈမိူင်းသူင်ႇၶဝ်ႈမႃးၼၼ်ႉၵေႃႈ မီးလွင်ႈတၢင်းယၢပ်ႇၽိုတ်ႇဝႆႉယူႇၼႆၶႃႈဢေႃႈ။ ၽူႈႁဵတ်းၵၢၼ်တေႃႉသူင်ႇၵႃႉၶၢႆၼမ်ႉမၼ်းၸၢၵ်ႈ လၢတ်ႈၼႄၼင်ႇၼႆၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်းဢွၵ်ႇဝႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶၢဝ်ႇဢၼ်မိူဝ်ႈၵႆႈ ဢၼ်ဝႃႈ ငဝ်ႈငုၼ်းယေးငိုၼ်း သင်ႇႁႂ်ႈပိုတ်ႇသေတႃႉၵေႃႈ ယေးငိုၼ်းၶဝ်ပိူၼ်ႈၵေႃႈ ဢမ်ႇပိုတ်ႇၼၼ်ႉၼႃႇၼေႃႈ။ ဢၼ်ၼႆႉ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈ ပဵၼ်ငဝ်းလၢႆး ၵဵဝ်ႇလူၺ်ႈလွင်ႈၵၢၼ်ငိုၼ်းၵၢၼ်တွင်း တီႈၼႂ်းမိူင်းႁူမ်ႈတုမ်ၼႆၶႃႈ။ ပဵၼ်ဝႆႉၸိူင်ႉၼႆၶႃႈၼေႃႈ။ လုၵ်ႉတီႈၼႆႈသေ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းထႅင်ႈ CRPH ၼႆၶႃႈၼေႃႈ။ CRPH ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ႁဵတ်းၵၢၼ်ဢီႈသင်ၸိူင်ႉႁိုဝ်ယူႇၼႆၶႃႈၼေႃႈ။ ႁဝ်းၶႃႈၵႂႃႇထွမ်ႇတူၺ်းဢိတ်းၼိုင်ႈၶႃႈ။ ဢေႃႈၶႃႈ ၼႆႉၵေႃႈ CRPH ပိုၼ်ၽၢဝ်ႇၶေႃႈယိူင်းဢၢၼ်းၵၢၼ်မိူင်း သီႇၶေႃႈၼႆၶႃႈဝႃႈ။ ၶေႃႇမတီႇတူဝ်တႅၼ်းသၽႃးမိူင်းႁူမ်ႈတုမ် CRPH ဢၼ်မီးၽူႈတႅၼ်းၽွင်းသၽႃးမိူင်းႁူမ်ႈတုမ် ၼႂ်းပႃႇတီႇၼူၵ်ႉယုင်း ႁူမ်ႈၵၼ်သေ ၶွတ်ႇၽွတ်ႈဝႆႉၼၼ်ႉ ပိုၼ်ၽၢဝ်ႇၶေႃႈယိူင်းဢၢၼ်းၵၢၼ်မိူင်း သီႇၶေႃႈ ဢၼ်တေသိုပ်ႇႁဵတ်းၵႂႃႇ ၽၢႆႇတၢင်းၼႃႈၼႆႉလႄႈ ၽၢႆႇၸုမ်းၸၢဝ်းၶိူဝ်းၶဝ် ပၼ်တၢင်းႁၼ်ထိုင်ဝႃႈ ထုၵ်ႇလီပိုၼ်ၽၢဝ်ႇႁုပ်ႈသိမ်းပႃး ပိူင်ငဝ်ႈပိုင်းမိူင်း 2008 ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 3 ပီ 2021 လိူၼ် 3 လွင်ႈ 7 ၶမ်ႈ ပီတႆး 2115 ၼီႈၼၼ်ႉ ၶေႃႇမတီႇတူဝ်တႅၼ်းသၽႃးမိူင်းႁူမ်ႈတုမ် CRPH ပိုၼ်ၽၢဝ်ႇၵႂႃႇဝႃႈ ၼင်ႇႁိုဝ်ပေႃးတေတိုၵ်းတေႃးပႅတ်ႈ လၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈ ႁႂ်ႈမူၺ်ႉႁၢႆသေ ႁႂ်ႈပေႃးၵေႃႇတင်ႈၸိုင်ႈမိူင်း ၾႅတ်ႇတရႄႇ တီႇမူဝ်ႇၶရေႇသီႇ ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉၼႆသေ CRPH မီးၶေႃႈယိူင်းဢၢၼ်းၵၢၼ်မိူင်း သီႇၶေႃႈ။ ၼိုင်ႈ တိုၵ်းတေႃးပႅတ်ႈ လၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈ ႁႂ်ႈမူၺ်ႉႁၢႆ။ သွင် ႁႂ်ႈပွႆႇပၼ်တူဝ် ၸွမ်ၸိုင်ႈ ဢူးဝိၼ်းမိၼ်း လႄႈ ၽူႈၵိူဝ်းၵုမ်ၸိုင်ႈမိူင်း တင်းၵူၼ်းၸိူဝ်းဢၼ်ထုၵ်ႇတီႉၺွပ်းဝႆႉတင်းမူတ်း။ သီႇ ႁႂ်ႈလႆႈလၢႆးဢုပ်ႉပိူင်ႇတီႇမူဝ်ႇၶရေႇသီႇ။ သီႇၶႃႈၼေႃႈ။ ၼိုင်ႈ သွင် သၢမ် သီႇၶႃႈ။ ၶေႃႈထီႉသီႇ ႁုပ်ႈသိမ်းပႅတ်ႈ ပိူင်ငဝ်ႈပိုင်းမိူင်း 2008 လႄႈ ၵေႃႇတင်ႈၸိုင်ႈမိူင်း ၾႅတ်ႇတရႄႇ တီႇမူဝ်ႇၶရေႇသီႇ ဝႃႈၼႆ။ ၼင်ႇႁိုဝ်ပေႃးတေထိုင် ၶေႃႈယိူင်းဢၢၼ်းၵၢၼ်မိူင်း သီႇၶေႃႈၼၼ်ႉၵေႃႈ ယူႇတီႈ CRPH တေႁူမ်ႈမိုဝ်းတင်းၵူၼ်းမိူင်းႁူမ်ႈတုမ် တူဝ်ႈတင်းမိူင်းသေ သိုပ်ႇႁဵတ်းသၢင်ႈၵႂႃႇ ဝႃႈၸိူင်ႉၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၶေႃႈယိူင်းဢၢၼ်းၵၢၼ်မိူင်း CRPH ၼႆႉသေ ယူႇတီႈပႃႇတီႇတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး SNLD ဢမ်ႇၼၼ် ပႃႇတီႇႁူဝ်သိူဝ်ၵေႃႈ ယိၼ်းႁူမ်ၸူမ်းႁပ်ႉတွၼ်ႈယူႇ ဝႃႈၸိူင်ႉၼႆၶႃႈ။ ၸွမ်းၼင်ႇၸၢႆးလဵၵ်ႉ ၵႅမ်ႁူဝ်ပဝ်ႈပႃႇတီႇႁူဝ်သိူဝ် SNLD တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉၼၼ်ႉ ႁဝ်းၶႃႈႁူမ်ၸူမ်းႁပ်ႉတွၼ်ႈၶေႃႈပိုၼ်ၽၢဝ်ႇ CRPH ယူႇ။ ၵူၺ်းၵႃႈဝႃႈ ဢၼ်ၼႆႉတိုၵ်ႉပဵၼ်ၶေႃႈယိူင်းဢၢၼ်းၵၢၼ်မိူင်းၵူၺ်း။ ဢၼ်ႁဝ်းၶႃႈၶႂ်ႈလႆႈမုင်ႈမွင်းတႄႉ ၶႂ်ႈႁႂ်ႈ CRPH ပိုၼ်ၽၢဝ်ႇႁုပ်ႈသိမ်းပႅတ်ႈ ပိူင်ငဝ်ႈပိုင်းမိူင်း 2008။ ပေႃးႁုပ်ႈသိမ်းပိူင်ငဝ်ႈပိုင်းမိူင်း 2008 ယဝ်ႉၸင်ႇ ၸုမ်းၸၢဝ်းၶိူဝ်းၶဝ် တေပၼ်တၢင်းႁူမ်ႈမိုဝ်း ၼႂ်းၵၢၼ်ၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢွၼ်ၵၼ်မုင်ႈၼႃႈၸူး တႃႇတေတိုၵ်းတေႃးပႅတ်ႈ လၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈသေ ၵေႃႇတင်ႈၸိုင်ႈမိူင်းၾႅတ်ႇတရႄႇၼႆလႄႈ ပေႃးဝႃႈၵူႈၾၢႆႇၾၢႆႇ ၵွင်ႉသၢၼ်ႁူမ်ႈမိုဝ်းၵၼ်ၼႆၸိုင် တေၸဵဝ်းထိုင်ယိူင်းမၢႆယူႇ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇ CRPH ၼၼ်ႉ ပႃးဝႆႉဝႃႈ ယွၼ်ႉပိူဝ်ႈၶႂ်ႈႁူမ်ႇငမ်း ၸႂ်ႉတိုဝ်းဢမ်ႇၼၢတ်ႈလႄႈ သိုၵ်းမၢၼ်ႈၸႂ်ႉလၢႆးႁုၵ်ႉႁၢႆႉ ပေႉၵိၼ်လူလၢႆဢဝ်တၢႆၼိူဝ် ၵူၼ်းၸၢဝ်းၶိူဝ်းလႄႈၵူၼ်းမိူင်း ၸိူဝ်းဢၼ်ဢမ်ႇမီးတၢင်းၽိတ်းသင်ၼၼ်ႉသေ တၢင်းၽိတ်းၸိူဝ်းၼႆႉသမ်ႉ ပိူင်ငဝ်ႈပိုင်းမိူင်း 2008 ဢၼ်ၸဝ်ႈဢမ်ႇၼၢတ်ႈသိုၵ်းၶဝ် ၶဵၼ်တႅမ်ႈၶိုၼ်ႈမႃးၼၼ်ႉ ၵႅတ်ႇၶႄဝႆႉပၼ်သိုၵ်းမၢၼ်ႈယူႇၼႆၶႃႈ။ ၽူႈလဵပ်ႈႁဵၼ်းၵၢၼ်မိူင်းလၢႆလၢႆၵေႃႉၵေႃႈ ၸီႉၸမ်လၢတ်ႈဝႃႈ ၶေႃႈပိုၼ်ၽၢဝ်ႇ CRPH ၼႆႉ ဢမ်ႇပေႃးတႅၵ်ႇလႅင်းလီ ၶႂ်ႈႁႂ်ႈပိုၼ်ၽၢဝ်ႇတႅၵ်ႇလႅင်းပုတ်းၶၢတ်ႇလိူဝ်သေၼႆႉယူႇ။ ယွၼ်ႉဝႃႈ မိူဝ်ႈပူၼ်ႉမႃးၼႆႉ ပေႃးမႃးတူၺ်းၵၢၼ်ဢုပ်ႇဢူဝ်းၵၢၼ်မိူင်း လူင်ပွင်ၸိုင်ႈတင်း ၸုမ်းၸၢဝ်းၶိူဝ်းၼႆၸိုင် ၶေႃႈၵႂၢမ်းဢွၼ်ႇၼိုင်ႈၶေႃႈၵူၺ်းၵေႃႈ လႆႈဢုပ်ႇၵၼ် လႆႈထဵင်ၵၼ်လၢႆပီယဝ်ႉ ဢမ်ႇတူၵ်းလူင်းၵၼ်လႆႈသေဢိတ်းၵေႃႈ ယၢမ်ႈမီးမႃးယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ၶေႃႈယိူင်းဢၢၼ်းမီးယဝ်ႉ တေဢဝ်လွၵ်းလၢႆးၸိူင်ႉႁိုဝ်သေ သိုပ်ႇႁဵတ်းၵႂႃႇတေႃႇထိုင်ယိူင်းမၢႆဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်းဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၶဵၼ်ၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။